မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၶဵတ်ႇလိူၵ်ႈတင်ႈ ၸႄႈဝဵင်းမၢႆ 2 မိူင်းသူႈ လႄႈ ၵဵင်းတုင် မီးၵၢၼ်ၵဵပ်းၶႅပ်းၵၢင်ၸႂ် လူင်ႈၼႃႈႁၢဝ်ႈႁႅင်းဝႆႉလႄႈ ၼေႃႇၽူႈတႅၼ်းပႃႇတီႇႁူဝ်သိူဝ် ဢွၼ်ၵၼ်မႆႈၸႂ်ၼႆၶႃႈဢေႃႈ။ ဝၼ်းထီႉ 30 လႄႈ ဝၼ်းထီႉ 31 လိူၼ်မၢတ်ႉၶျ် မီးၵၢၼ်ၵဵပ်းၶႅပ်းၵၢင်ၸႂ် လူင်ႈၼႃႈ တီႈဢိူင်ႇၼႃးဝၢႆ ၸႄႈဝဵင်းမိူင်းသူႈ ဢၼ်မီးတူဝ်တႅၼ်းပႃႇတီႇသၢင်ႇသီႈ ပႂ်ႉႁူင်းတွတ်ႈၶႅပ်းၵၢင်ၸႂ်ၼၼ်ႉၼႆ ၼေႃႇၽူႈတႅၼ်းပႃႇတီႇႁူဝ်သိူဝ် လၢတ်ႈၼႄၼင်ႇၼႆ။ တီႈတႄႉ ၶႅပ်းလူင်ႈၼႃႈၼႆႉ ၵူၼ်းဢၼ်တေ ႁဝ်းဝႃႈ ဢမ်ႇၵႂႃႇလႆႈပႆလႆႈၼေႃႈ။ ဢၼ်တေဢွၵ်ႇတၢင်းၼႆႉၵေႃႈ ဝႆႉႁေၵွၼ်ႇ။ မၼ်းဢဝ် မၼ်း ဝၼ်းၼွၵ်ႈၼႆႉ မၼ်းတေဢမ်ႇလဵၼ်ႈၼမ်ထၢၼ်ႇၼၼ်ႉၶႃႈၼေႃႈ။ တၢင်းႁၼ်ထိုင်ၶႃႈတႄႉ တူဝ်ၼႂ်းဝဵင်းႁဝ်းၶႃႈၼႆႉ တူဝ်မိူင်းသူႈၶႃႈၼႆႉ ပွၵ်ႈသွင်ၼႆႉ မိူဝ်ႈၼႆႉ မိူဝ်ႈၸဝ်ႉတႄႉ မီး 50 ပၢႆၵူၺ်းၶႃႈလူးၼႆ သႂ်ႇလႆႈဝၼ်းဢဝ်ၼေႃႈ။ မိူဝ်ႈၼႆႉၼႃႇ မၼ်းၸမ်ပဵၼ်ဝၼ်းၼွၵ်ႈႁဝ်းၼႆႉ ဢၼ်မီးသုၼ်ႇတွတ်ႈၶႅပ်းၵၢင်ၸႂ်ၼႆႉ မီး 1054 ၵေႃႉ။ ၸမ်ၸူဝ်ႈတိၼ်ၼႄၼႆႉ ပဵၼ်ၵႂႃႇ မိူဝ်ႈဝႃး 82 မိူဝ်ႈၼႆႉ 17 ၼႆႉ ပဵၼ်ၵႂႃႇယူႇ 99 ၼေႃႈ။ ၶႃႈဝႃႈတႄႉၼႆႉ ၶႂ်ႈပဵၼ် 10 ရႃႇၶၢႆႇၼူင်းဢၼ်ၼၼ်ႉ ပဵၼ်ၶႃႈၼေႃႈ ၼမ်မႃး။ မိူၼ်ၼၼ်ၼင်ႇၵဝ်ႇ တီႈႁူင်းတွတ်ႈၶႅပ်းၵၢင်ၸႂ် မၢႆ 1 လႄႈ မၢႆ 2 ၼႂ်းဢိူင်ႇယၢင်းလေႃး ၸႄႈဝဵင်းၵဵင်းတုင်ၼၼ်ႉၵေႃႈ ဝၼ်းထီႉ 31 ၼႆႉ မီးၸဝ်ႈၼႃႈတီႈပႂ်ႉႁူင်းတွတ်ႈၶႅပ်းၵၢင်ၸႂ် ႁွင်ႉဢဝ်ၵူၼ်းၸိူဝ်းလဵပ်ႈလတ်း ႁူင်းတွတ်ႈၶႅပ်းၵၢင်ၸႂ်ၼၼ်ႉ မႃးတွတ်ႈၶႅပ်းၵၢင်ၸႂ်လူင်ႈၼႃႈ။ ၼၢင်းမုၼ်းတုၺ်ႇ ၽူႈၶဝ်ႈၸုမ်းပွင်ၵၢၼ်ငဝ်ႈငုၼ်းပႃႇတီႇႁူဝ်သိူဝ် ၸႄႈဝဵင်းၵဵင်းတုင် လၢတ်ႈၼႄဝႃႈ ၽူႈမႃးတွတ်ႈၶႅပ်းၵၢင်ၸႂ်လူင်ႈၼႃႈ မီးယူႇ 341 ၶႅပ်း။ လွင်ႈၼႆႉ ဢမ်ႇထုၵ်ႇလီပဵၼ်ၼႆသေ ပႃႇတီႇႁူဝ်သိူဝ် ၵႂႃႇသၢၼ်ၶတ်းတီႈၶွမ်ႇမသျိၼ်ႇၸႄႈဝဵင်းလႄႈ လႆႈၵိုတ်းၵႂႃႇမိူဝ်ႈၶၢဝ်းႁူဝ်ၶမ်ႈၼၼ်ႉဝႃႈၼႆ။ ၵွပ်ႈၼၼ်လႄႈ ၽူႈၶၢၼ်ပၢၵ်ႇပႃႇတီႇႁူဝ်သိူဝ်တႄႉ လၢတ်ႈဝႃႈ ၼင်ႇႁိုဝ်တေမီးလွင်ႈၽဵင်ႇပဵင်းပဵၼ်ထမ်း ၼင်ႇႁိုဝ်တေဢွင်ႇပႄႉလႆႈလွင်ႈၵူတ်ႉငေႃးၼၼ်ႉ ၵူၼ်းမိူင်းတၵ်းလႆႈၽွမ်ႉၵၼ်ၵႂႃႇတွတ်ႈၶႅပ်းၵၢင်ၸႂ် ၼႂ်းဝၼ်းပၢင်လိူၵ်ႈတင်ႈၼၼ်ႉၵူၺ်းလီသေပိူၼ်ႈ ဝႃႈၼႆၶႃႈဢေႃႈ။ ၶႅပ်းၼႄလူင်ႈၼႃႈၼႆႉ မၼ်းတေမီး ၼိုင်ႈ ၵူၼ်းဢွၵ်ႇတၢင်းၼေႃႈ။ မိူၼ်ၸိူင်ႉလုၵ်ႈသိုၵ်းတေဢွၵ်ႇတၢင်းႁိုဝ် သွင်ၵေႃႈ မၼ်းတေမီးၵူၼ်းထဝ်ႈၵူၼ်းၵႄႇ ဢၼ်ၵႂႃႇလႆႈမႃးလႆႈ ဝၼ်းလိူၵ်ႈတင်ႈၼၼ်ႉ ၵူဝ်ၵႂႃႇဢီးပိူၼ်ႈၽိုတ်ႉပိူၼ်ႈလႆႈ။ ၼွၵ်ႈၼႆႉၼၼ်ႉၵေႃႈ တေမီး ၸိူဝ်းပဵၼ်ၵူၼ်းႁၢပ်ႇၵၢၼ်လူင်ပွင်ၸိုင်ႈ ၸိူဝ်းတေလႆႈဢွၵ်ႇတၢင်း ၶႃႈ သမ်ႇလွင်ႈ မီးၸိူဝ်းၼၼ်ႉၵေႃႈ လူဝ်ႇတေလႆႈသႂ်ႇၼႆႉၼႃႇ။ ၼွၵ်ႈလိူဝ်ၼၼ်ႉ ပေႃးထိုင်ဝႃႈ ၵူၼ်းၵႂႃႇလႆႈမႃးလႆႈယူႇ ၵူၼ်းယူႇလီၵိၼ်ဝၢၼ်လီ သမ်ႉဝႃႈမႃးသႂ်ႇၼႂ်းလူင်ႈၼႃႈၼႆႉ ပွင်ႇဝႃႈ ၸႂ်ႉတိုဝ်းဢမ်ႇၼၢတ်ႈ ဢမ်ႇထုၵ်ႇထုၵ်ႇလၢႆးတၢင်းမၼ်း ဢၼ်ဝႃႈ မလဵဝ်ဢေႃးၸႃႇတူင်ႇၼႃႇၼႆႉၼႆႉ မၼ်းပဵၼ်ၸိူင်ႉၼၼ်လႄႈ ဢၼ်ၼႆႉတႄႉ ယူႇႁဝ်းၶႃႈၵေႃႈ တိုၼ်းဝႃႈ ဢမ်ႇၸၢင်ႈႁပ်ႉႁၼ်လီလႆႈ ၼႆႉ မၼ်းပူၼ်ႉတႅၼ်းလၵ်းမၢႆ ဢၼ်မီးယူႇၶဝ်ၼႆႉ ႁဝ်းၵေႃႈႁၼ်ထိုင်ၸိူင်ႉၼၼ်။ ဢေႃႈၶႃႈ ၼႆႉယူႇတီႈႁဝ်းၵေႃႈ တေၸၢင်ႈသၢၼ်ၶတ်းၵႂႃႇႁၢဝ်ႈႁႅင်းႁႅင်းယူႇၶႃႈ။ မိူဝ်ႈၽုၵ်ႈၼႆႉ ပီႈၼွင်ႉၵူၼ်းမိူင်း ၸိူဝ်းမီးသုၼ်ႇတွတ်ႈၶႅပ်းၵၢင်ၸႂ် ဢႃႇယု 18 ၶိုၼ်ႈၼိူဝ်ၼႆႉ လူဝ်ႇႁူႉၸၵ်းဝႃႈ ၼႆႉပဵၼ်သုၼ်ႇလႆႈသုၼ်ႇပဵၼ်ႁဝ်း ၼႂ်းၶၢဝ်းတၢင်း 5 ပီ 7 ပီ ၼၼ်ႉၼႆႉ လႆႈမႃးပဵၼ်ၼိုင်ႈပွၵ်ႈလႄႈၼႆႉ ၸူင်ႉတိုၼ်ႇၵၼ်ႁေၼႆႉ ၶႅပ်းလူင်ႈၼႃႈ ဢၼ်ပိူၼ်ႈတွတ်ႈမႃးႁဵတ်းၸွမ်းၸႂ်လၢႆးတၢင်းၵၢၼ်ၼၼ်ႉၵေႃႈ ႁဝ်းၵေႃႈတေဢွင်ႇပေႉ တေပေႉပုၼ်ႈၶဝ်လႆႈၼၼ်ႉ ၵူႈၵေႃႉၶိင်းၵူၼ်း ဢွၼ်ၵၼ်ဝႆႉပဵၼ်ၵၢၼ် လမ်ႇလွင်ႈသေ ႁႂ်ႈလႆႈမိူဝ်းတွတ်ႈၶႅပ်းၵၢင်ၸႂ် လိူၵ်ႈဢဝ်ၽူႈတၢင်တူဝ် ၸိုၼ်ႈတၢင်တူဝ် တႃႇႁဝ်းသေၵမ်းၼႆႉ ၶႂ်ႈယွၼ်းသင်ႇထိုင် ပီႈၼွင်ႉၵူႈၵေႃႉ ၵူၼ်းမိူင်းတင်းသဵင်ႈၶႃႈ။